မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ2 လိူၼ်ထူၼ်ႈ6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ တီႉၺွပ်းၵုမ်းတူဝ်လႆႈ ၼၢႆးၼႃးပွႆးၸႃးၶၢႆတီႈလိၼ် တီႈလမ်းပုၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈ ၵေႃႉပဵၼ်မႄႈ ယွၼ်းတၢင်းၸွႆႈ ယွၼ်ႉၵွပ်ႈပိူဝ်ႈဝႃႈ ထုၵ်ႇၺႃး ၵေႃႉပဵၼ်လုၵ်ႈၸၢႆးတႄႉတႄႉၼႆႉၶႃႈၼႃႇ ယွၼ်းၼွၼ်းၸွမ်း ပေႃးယဝ်ႉၵေႃႈ မီးလွင်ႈႁဵတ်းတၢင်းသၢင်ႈ ဢၼ်ၸၢင်ႈပဵၼ်ၽေးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဝဵင်းလမ်းပုၼ်းၼႆၼေႃႈ။ မိူဝ်ႈဝၼ်းထီႉ27 လိူၼ်ထူၼ်ႈ5 ပီ 2026ၼႆႉ ယူႇတီႈၽူႈမီးပုၼ်ႈၽွၼ်း ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းယၢၼ်မိူင်း မီးလွင်ႈႁဵတ်းတၢင်းသၢင်ႈ ၶၢႆတီႈလိၼ်ၼႆၶႃႈၼေႃႈ၊ ပဵၼ်ၼၢႆးၼႃးၶၢႆတီႈလိၼ်ၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆ ၽူႈမီးပုၼ်ႈၽွၼ်းၶဝ်ၵေႃႈ ႁူပ်ႉထူပ်းႁၼ် ၵူၼ်းယၢၼ်မိူင်းၼႆႉ မီးလွင်ႈၼတ်ႉၶိၼ်းၵၼ်တင်း လုၵ်ႈၵႃႉၵူၼ်းသူၼ်ၸႂ်သိုဝ်ႉတီႈလိၼ်ၼၼ်ႉၶႃႈၼႃႇ မႃးတူၺ်းတီႈလိၼ် ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈတူၺ်းတီႈလိၼ်ဝႃႈသင်ဝႃႈၸိူင်ႉၼႆ ၶဝ်ၼႆႉၶိၼ်းၵၼ်ၵႂႃႇတီႈ ႁွင်ႈၵၢၼ်လူင်ၾၢႆႇတီႈလိၼ် တီႈၸႄႈတွၼ်ႈလမ်းပုၼ်း တီႈဝၢၼ်ႈႁူင်ႈ ၸႄႈဝဵင်းဝၢၼ်ႈႁူင်ႈ ၸႄႈတွၼ်ႈလမ်းပုၼ်းၼႆဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈၼႄတူဝ်သေၵေႃႈ ယွၼ်းၵူတ်ႇထတ်းတူၺ်းၶႃႈ။ ပေႃးဝႃႈထတ်းယဝ်ႉၼႆၵေႃႈ ႁူပ်ႉထူပ်းႁၼ်ဝႃႈ ၸိူဝ်းၶဝ်ၼႆႉ ဢမ်ႇၸွမ်းပၵ်းပိူင်မၢႆမီႈၶႃႈၼေႃႈ။ ပိူၼ်ႈၼႆႉၵေႃႈ ၸင်ႇလႆႈပၼ်တၢင်းၽိတ်း ဝႃႈလူၺ်ႈလွင်ႈ ၶေႃႈထီႉၼိုင်ႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း၊ ၶေႃႈထီႉသွင် ပဵၼ်ႁႅင်းၵၢၼ်ယၢၼ်မိူင်း ယူႇဝႆႉတီႈၼႂ်းမိူင်းထႆး လႄႈ ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆဢေႃႈ။ လိူဝ်သေၼၼ်ႉၵေႃႈ လႆႈဢဝ်ပႃးတၢင်းၽိတ်းတီႈ ပေႃႈလဵင်ႉၼၢႆးၸၢင်ႈၶႃႈ ၼႂ်းတၢင်းၽိတ်းတီႈဝႃႈ ပၼ်ႁႅင်းၵၢၼ်ႁဵတ်းၵၢၼ် ဢၼ်ႁႅင်းၵၢၼ်ဢမ်ႇမီးသုၼ်ႇလႆႈႁဵတ်း မီးလွင်ႈမၢပ်ႇမႂ်ငိုၼ်း 100,000 ဝၢတ်ႇ သုင်ထိုင် 100,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ ၸိူင်ႉၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းလမ်းပုၼ်းၶႃႈ ယွၼ်းပွင်ႇလႅင်းထိုင်ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ႁူပ်ႉထူပ်းႁၼ်ႁႅင်းၵၢၼ် မီးလွင်ႈႁဵတ်းတၢင်းသၢင်ႈဢမ်ႇၸွမ်းပၵ်းပိူင် ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸိူဝ်းၶဝ်ဢမ်ႇမီးသုၼ်ႇလႆႈႁဵတ်း ပေႃးဝႃႈၼႆၵေႃႈ ႁႂ်ႈလႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် လႆႈတႃႇသေႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးၼိဝ်း တၢင်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတီႈလႂ်တၢင်းလႂ်ဝဵင်းလႂ်ၵေႃႈယဝ်ႉၶႃႈၼေႃႈ ပိူၼ်ႈမီးလွင်ႈၶဵင်ႈၶႅင်ၵူတ်ႇထတ်း ပေႃးယဝ်ႉၵေႃႈ မီးလွင်ႈႁူမ်ႈမိုဝ်းၵၼ်တင်းၵူၼ်းဝၢၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၼႆၵေႃႈ လမ်းပုၼ်း ပေႃးဝႃႈလမ်းပုၼ်းၼႆၵေႃႈ မီးပီႈၼွင်ႉႁဝ်းၶႃႈ ယူႇသဝ်းၼမ်မိူၼ်ၵၼ်ၶႃႈၼႃႇ။ ၵမ်းၼၼ်ႉလႄႈ ပီႈၼွင်ႉႁဝ်းၶဝ် မိူဝ်ႈဝႃႈတေသိုဝ်ႉတီႈလိၼ် သိုဝ်ႉႁၢင်ႈသဵမ်ဝႃႈၼႆၶႃႈၼေႃႈ ၵေႃႈႁႂ်ႈထတ်းတူၺ်း ႁႂ်ႈလႆႈသတိဝႃႈသင်ဝႃႈ ႁဵတ်းၸိူင်ႉၼႆၽွင်ႈ ႁဵတ်းၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ်ၵေႃႈဢမ်ႇႁူႉၼႆ ၵေႃႉပဵၼ်မႄႈတႄႉတႄႉၼႆႉ ၵူဝ်လုၵ်ႈႁေလႄႈ ၵႂႃႇတိူင်ႇလၢတ်ႈယွၼ်းတၢင်းၸွႆႈ ႁႂ်ႈၸွႆႈၶပ်းၶိုင်ပၼ် ၼႂ်းတွၼ်ႈၼႆႉၽွင်ႈၼႆၶႃႈ။ မိူဝ်ႈဝၼ်းထီႉ1 လိူၼ်ထူၼ်ႈ6 ပီ 2026ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းၵေႃႉၼိုင်ႈ ဢႃႇယုလႆႈ 57 ပီၶႃႈ လႆႈၵႂႃႇယွၼ်းတၢင်းၸွႆႈထႅမ်တီႈၵၼ်ႇၸွမ်ၽလင် ဝၢႆးလင်သေ လႆႈႁပ်ႉလွင်ႈလိူတ်ႇႁွၼ်ႉ လွင်ႈၵူဝ်ၵူဝ်ႁႄႁႄ ၼင်ႇတႄႉတႄႉဝႃႈဝႃႈ ၵဵဝ်ႇလူၺ်ႈလွင်ႈႁဵတ်းတၢင်းသၢင်ႈၶွင် ၵေႃႉပဵၼ်လုၵ်ႈၸၢႆး ၸိုဝ်ႈႁွင်ႉဝႃႈ ၼၢႆးဝၢႆႉ ဢႃႇယုလႆႈ 38 ပီၶႃႈ ပဵၼ်လုၵ်ႈတႄႉတႄႉၶႃႈၼႃႇ။ ၵူၺ်းၵႃႈဝႃႈ မီးလွင်ႈၵဵဝ်ႇၶွင်ႈတင်း ယႃႈမဝ်းၵမ် ႁေၵေႃႈ ထိုင်တီႈသမ်ႉပေႃး ယွင်ႇမႃးၸိူင်ႉၼႆၶႃႈ။ ႁေလႄႈ မီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉဝႃႈ ပူၼ်ႉပႅၼ်ၵေႃႉပဵၼ်မႄႈ ၶႂ်ႈၼွၼ်းၸွမ်းမႄႈ ၶႂ်ႈယူႇၸွမ်းမႄႈ ယဝ်ႉၵေႃႈ ဢၼ်ပၢဝ်ႇလၢတ်ႈဝႃႈ ဢဝ်မႄႈမႃးႁဵတ်းမေး ႁဵတ်းၼႆဝႃႈၼႆ။ ၵေႃႉပဵၼ်မႄႈလၢတ်ႈဝႃႈ လုၵ်ႈၸၢႆးၼႆႉ ၵဵဝ်ႇၶွင်ႈတင်းယႃႈမဝ်းၵမ် ၸဵမ်မိူဝ်ႈဢႃႇယုလႆႈ 17 ပီၶႃႈ။ ၶဝ်ႈဢွၵ်ႇ ၶဝ်ႈဢွၵ်ႇ ၶွၵ်ႈၼႆႉတႄႉ ယူႇၶိုၵ်ႉၶိုၵ်ႉယႂ်ႇယႂ်ႇၸိူင်ႉၼႆဢေႃႈ။ တိုၵ်ႉလွတ်ႈဢွၵ်ႇၶွၵ်ႈမႃး မိူဝ်ႈလိူၼ်တီႈပူၼ်ႉမႃးၼၼ်ႉဢေႃႈၶႃႈ။ သေၵေႃႈ မီးပႃးတၢင်းပဵၼ်ပၢႆးၸႂ် မိူၼ်ၸိူင်ႉဝႃႈ ယွင်ႇယွင်ႇႁႂ်ႈၼႆဝႆႉ မၢင်ပွၵ်ႈၼႆႉၶႃႈၼႃႇ သူယႃႈမဝ်းၵမ်ၼႆႉ တေႃႇၼႃႈမႄႈၵမ်းလဵဝ် ပေႃးယဝ်ႉၵေႃႈ လွမ်တူၺ်းမႄႈ မိူဝ်ႈၽွင်းတီႈမႄႈၶဝ်ႈႁွင်ႈၼမ်ႉဝႃႈ ဢၢပ်ႇၼမ်ႉဝႃႈ သင်ဝႃႈၸိူဝ်းၼႆႉ ဢဝ်တၢင်းၽၢတ်ႇတၢင်းႁၢင်ႈၼႆႉ ၵိုၵ်းတူဝ်ဝႆႉယူႇတႃႇသေႇၶႃႈ။ သေၵေႃႈ ၵႂႃႇလၢတ်ႈပိုၼ်ၽၢဝ်ႇၸွမ်းၵိဝ်ႇၸွမ်းဝၢၼ်ႈဝႃႈ ဢဝ်မႄႈတႄႉတႄႉၼႆႉ မႃးပဵၼ်မေးၶွင်တူဝ်ၸဝ်ႈၵဝ်ႇၼႃႇ ႁဵတ်းၼႆ ပေႃးယဝ်ႉၵေႃႈ ၵႂႃႇမီးလွင်ႈ ၵႂႃႇၽိတ်းၵႂႃႇမေႃးၵၼ်တင်း ၵူၼ်းတၢင်ႇ တၢင်းတၢင်ႇတီႈႁဵတ်းၼႆၼေႃႈ ထိုင်တီႈမီး ႁိူၺ်းၵူၼ်းၼႆႉ ၸွမ်းမႃးယိုဝ်း ဢဝ်ၵွင်ႈယိုဝ်းသႂ်ႇ ထိုင်တီႈႁိူၼ်းႁဵတ်းၼႆဢေႃႈ။ ၵေႃႉပဵၼ်မႄႈတႄႉၵေႃႈ ၵူဝ်ၼႃႇ မႆႈၸႂ်လွင်ႈႁူမ်ႇလူမ်ႈ လွင်ႈလွတ်ႈၽေးတူဝ်ၸဝ်ႈၵဝ်ႇႁဵတ်းၼႆ ထိုင်တီႈသမ်ႉပေႃး ပၢႆႈၵႂႃႇယူႇတီႈႁိူၼ်းဢူၺ်းၵေႃႉၶႃႈ။ ၵူၺ်းၵႃႈဝႃႈ လုၵ်ႈၸၢႆးၼႆႉၵေႃႈ ယင်းတိုၵ်ႉသူင်ႇၶေႃႈၵႂၢမ်းၼႆႉ ၵႂႃႇၸူးမႄႈၶႃႈၼႃႇ ယွၼ်းၼွၼ်းၸွမ်းမႄႈၸိူင်ႉၼႆဢေႃႈ။ ပေႃးယဝ်ႉၵေႃႈလၢတ်ႈဝႃႈ ဢမ်ႇလႆႈၺႃးၽူႈယိင်းမႃးႁိုင်ယဝ်ႉ ပေႃးယဝ်ႉၵေႃႈ ဢမ်ႇၶႂ်ႈလႆႈၽူႈယိင်းၵေႃႉလႂ် ၼွၵ်ႈလိူဝ်သေ ၵေႃႉပဵၼ်မႄႈ ႁဵတ်းၼႆဝႃႈၼႆၼႃႇ။ မိူဝ်ႈလဵဝ်ၼႆႉ လုၵ်ႈၸၢႆးၶဝ်ၼၼ်ႉတႄႉၵေႃႈ ၵႂႃႇယူႇၸွမ်းဢူၺ်းၵေႃႉဢူၺ်းသေ တၢင်းပွတ်းတွၼ်ႈပၢင်ၼႃး လႄႈၸိူဝ်းၼႆႉ။ မိူဝ်ႈဢွၼ်ၼႃႈၼႆႉၵေႃႈ ယၢမ်ႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈသမ်ရူင်းတႆးယဝ်ႉ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 တီႈပူၼ်ႉမႃး။ ၵူၺ်းၵႃႈဝႃႈ တၢင်းၾၢႆႇပလိၵ်ႈၶဝ်တႄႉၵေႃႈ ဢမ်ႇမီးလွင်ႈတီႉၺွပ်းၵုမ်းတူဝ်ဢီႈသင် ပေႃးယဝ်ႉၵေႃႈလၢတ်ႈဝႃႈ ပိူင်ပဵၼ်မၼ်းယင်းပႆႇၵိူတ်ႇပႆႇပဵၼ်လူး ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၵေႃႉပဵၼ်မႄႈတႄႉၵေႃႈ မႆႈဢူၵ်းမႆႈၸႂ်ႁေ ၵႂႃႇတိူင်ႇလၢတ်ႈယွၼ်းတၢင်းၸွႆႈတီႈၵၢၼ်ၸွမ်ၽလၢင်ႉ ႁဵတ်းၸိူင်ႉၼႆဢေႃႈ။ ယွၼ်ႉဝႃႈ ၼွၵ်ႈလိူဝ်သေလွင်ႈႁူမ်ႇလူမ်ႈယဝ်ႉၼႆ ၵေႃႉပဵၼ်မႄႈတႄႉၵေႃႈ ယင်းၶႂ်ႈႁႂ်ႈလုၵ်ႈၼႆႉ လႆႈႁပ်ႉလွင်ႈ မိူၼ်ၸိူင်ႉဝႃႈ ပိူၼ်ႈဢဝ်ၵႂႃႇၵုမ်းၶင်ႁေၵေႃႈ တိုတ်းပႅတ်ႈ တိုတ်းပၼ်ယႃႈမဝ်းၵမ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶႂ်ႈႁႂ်ႈလုၵ်ႈၼႆႉ မူၼ်ႉမႄးတူဝ်ၸႂ်ႁေၵေႃႈ ပဵၼ်ၵူၼ်းလီၶိုၼ်း ႁႂ်ႈလႆႈငိူင်ႉ ႁႂ်ႈလႆႈယၢၼ်ပႅတ်ႈလွင်ႈယႃႈမဝ်းၵမ်ၼႆႉ ႁဵတ်းၼႆ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ဢလူဝ်း သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼေႃႈ ပီႈၼွင်ႉၼေႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ ပေႃးဢဝ်လွင်ႈတၢင်းယုမ်ႇယမ်ဝႃႈၼႆ မၼ်းၸၢႆးၼႆႉ တေတူၵ်းမိူင်း တေတူၵ်းငရၢႆးၶုမ်လႂ်ၶႃႈၼႄႇၼေႃႈ။ ႁဵတ်းတီႈမႄႈတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆ ၶိုၼ်းဝႃႈတူၺ်းလူး သမ်ႉၼႆႉ ၽွၼ်းႁၢႆႉၽွၼ်းၸႃႉ ယႃႈမဝ်းၵမ်ၼႆႉ လီၵူဝ်လီၵၢၵ်ႇၼႃႇၶႃႈၼေႃႈ။ ပေႃးဝႃႈသူသမ်ႉယႃႈမဝ်းၵမ်ၵႂႃႇယဝ်ႉတႄႉၵေႃႈ ဢမ်ႇႁူႉဝႃႈ ၽႂ်ပဵၼ်ၽႂ်ဝႃႈ တေႃႈၼင်ႇမႄႈတူဝ်ၸဝ်ႈၵဝ်ႇၵေႃႈ ဢမ်ႇလွတ်ႈၽေးႁဵတ်းၼႆၼေႃႈ။ မၼ်းမီးယူႇပွင်ႇၼိုင်ႈၶႃႈၼေႃႈ မီးၵူၼ်းမီးၵႂၢမ်းထၢမ်ဝႃႈ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈလႃႇဝႃႈ ႁဝ်းၶႃႈပူၼ်ႉပႅၼ် ႁဝ်းၶႃႈလူလၢႆ ႁဝ်းၶႃႈပေႉၵိၼ်ၵူၼ်းၼႂ်းႁိူၼ်းၼင်ႇၵၼ်ၼႆတႄႉ ဢမ်ႇပဵၼ်ဝူတ်ႈပဵၼ်ၵၢမ်ႇယူႇၼေႃႈ ႁဵတ်းၸိူင်ႉၼႆၼေႃႈ။ လွင်ႈၼႆႉ မိူဝ်ႈပွၵ်ႈၼိုင်ႈၶႃႈ လႆႈငိၼ်းၽူႈႁူႉၶဝ်ပိူၼ်ႈလၢတ်ႈဝႃႈ လွင်ႈႁဵတ်းတၢင်းသၢင်ႈၵူႈသမ်ႇသႅၼ်းပိူင်ၼႆႉ မၼ်းၵေႃႈမီးဝူတ်ႈမီးၵၢမ်ႇမိူၼ်ၵၼ်မူတ်း ၼႂ်းၼႃႈႁေႃတေႃႇႁိူၼ်းၼႆႉ ယိင်ႈၶႅၼ်းၼႃႇယဝ်ႉ ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၸၢတ်ႈၼႆႉ သင်ၸိူဝ်ႉၼင်ႇဝႃႈ ႁဝ်းၶႃႈႁူပ်ႉထူပ်းၺႃး ၼႃႈႁေႃတေႃႇႁိူၼ်းတီႈလီ လုၵ်ႈလၢင်းတီႈလီၼႆၵေႃႈ ႁဝ်းဢမ်ႇၵိုင်ႇလီလႆႈ ပူၼ်ႉပႅၼ်ပေႉၵိၼ်ၵၼ် ႁဵတ်းၼႆၼၼ်ႉၼႃႇၼေႃႈ။ ၵေႃႈႁႂ်ႈမီးလွင်ႈပဵၼ်ပၢႆးၼပ်ႉယမ်ၵၼ် ႁဵတ်းလီတေႃႇၵၼ် ၼင်ႇႁိုဝ်တေႁူပ်ႉထူပ်းၺႃး လီယဝ်ႉလီထႅင်ႈ ႁဵတ်းၸိူင်ႉၼႆ။ ပေႃးမိူၼ်ၸိူင်ႉဝႃႈ ၼႃႈႁေႃတေႃႇႁိူၼ်းလင်ၼိုင်ႈၶႃႈၼေႃႈ မီးလွင်ႈပူၼ်ႉပႅၼ်ပေႉၵိၼ်ၼိူဝ်လုၵ်ႈၵေႃႉၼိုင်ႈ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃႈမႄႈမၢင်ၵေႃႉၼႆႉ ႁၵ်ႉလုၵ်ႈ မီးလုၵ်ႈယဝ်ႉၼႆ ဢမ်ႇၸႂ်ႈႁႃႉ။ မိူၼ်ၸိူင်ႉဝႃႈ ႁႂ်ႈပေႉၵိၼ်လုၵ်ႈၶႃႈၼေႃႈ ပေႉၵိၼ်လုၵ်ႈဝႃႈ ႁႂ်ႈလုၵ်ႈႁဵတ်းၵၢၼ်ဢၼ်ၼၼ်ႉဢၼ်ၼႆႉ ဢမ်ႇပၼ်လိုဝ်ႈ ဢမ်ႇပၼ်လိုဝ်ႈပၼ်သဝ်း ဢမ်ႇပၼ်ၵိၼ်ပၼ်ယမ်ႉၼႆ မၢင်ၵေႃႉၼႆႉ လုၵ်ႈၵေႃႉၼိုင်ႈၼႆႉႁၵ်ႉယူႇ လုၵ်ႈၵေႃႉၼိုင်ႈၼႆႉ ဢမ်ႇႁၵ်ႉ ပေႉၵိၼ်ၼႆ လုၵ်ႈမၢင်ၵေႃႉၼႆႉ ပေႃးဝႃႈၶဝ်တိူဝ်ႉၸႂ်ႁႅင်းၼႃႇ ဢႃႇလႃႇ ၶဝ်ၺႃးၶီႇၼဵၵ်းတဵၵ်းတဵင် ပေႉၵိၼ်ၼႃႇၼႆ ပေႃးထႅင်ႈၸၢတ်ႈၼိုင်ႈမႃး ၶဝ်ၵေႃႈၶိုၼ်းမႃးပဵၼ်ၵူၼ်းတီႈ ပဵၼ်ၵူၼ်းဢမ်ႇလီဢမ်ႇလၵ်ႉႁေ ပၼ်တၢင်းယၢပ်ႇတၢင်းမႆႈၶွင်ပေႃႈမႄႈႁဵတ်းၼႆ မၼ်းၵေႃႈၺႃးၵၼ်ၵေႃႈၺႃးၵၼ်မႃး ပၼ်ၵေႃႈပၼ်မႃး ႁဵတ်းၼႆလူင်ယူႇတိၵ်းတိၵ်း ႁဵတ်းၼႆ ပိူၼ်ႈတႄႉၵေႃႈဝႃႈႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ ယိင်ႈၶႅၼ်းလူဝ်ႇလႆႈမီးလွင်ႈတိုဝ်းၵမ်ႁဵတ်းသၢင်ႈ တီႈလီတေႃႇၵၼ် ဢမ်ႇၶီႇၼဵၵ်းတဵၵ်းတဵင်ၵၼ် ဢမ်ႇပေႉၵိၼ်ၵၼ် ႁဵတ်းၼႆၼႃႇၼေႃႈ။ ၼင်ႇႁိုဝ်မၼ်းသမ်ႉပေႃးတေလီယဝ်ႉလီထႅင်ႈ ႁဵတ်းၸိူင်ႉၼႆဢေႃႈ။ ဝူတ်ႈၵၢမ်ႇၼႂ်းၼႃႈႁေႃတေႃႇႁိူၼ်း ဢၼ်ဝႃႈၼႆႉ လီၵူဝ်ၼႃႇၶႃႈၼေႃႈ။ မိူၼ်ၸိူင်ႉတူဝ်ယၢင်ႇမၼ်း ၵေႃႉပဵၼ်မႄႈၼေႃႈ လုၵ်ႈဢမ်ႇလီၼႆၵေႃႈ ႁၢမ်ႈပဵၼ်လုၵ်ႈယူႇ ႁဵတ်းၼႆၼၼ်ႉၼႃႇ။ မၼ်းၵေႃႈယိင်ႈၶႅၼ်းၼႃႇၸႂ် ယိင်ႈၶႅၼ်းတိူဝ်ႉၸႂ် ဢိုၵ်းၼိုၵ်းၸႂ်ႁႅင်းၼႃႇ ဢႃႇလႃႇ ဢၼ်ဝႃႈၼၼ်ႉယဝ်ႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။